ၼႆၶႃႈၼေႃႈ။ ၶိုၼ်းၸွမ်းၸွမ်းၶႃႈၼေႃႈ ပဵၼ်ၵၼ်ယွၼ်ႉဝႃႈ ဝႃႈသႃႇသုမႃး သူးတွင်းဝၼ်းဝႃႈ ႁႂ်ႈယူႇလီလႄႈ ႁႂ်ႈလုၵ်ႈလၢၼ် ၶိုၼ်ႈယႂ်ႇ ၶႂ်ႈပဵၼ်သထေးသေၵမ်းၶႃႈ ၼႆၶႃႈဝႃႈၼေႃႈ။ ၶႃႈၵေႃႈၶႂ်ႈပဵၼ်ၸိူင်ႉၼၼ်ၼေႃႈ သထေးၼႆႉ ၶႃႈၵေႃႈၶႂ်ႈပဵၼ် ပႆႇပဵၼ် ဝႃႈပဵၼ်ၵႂႃႇၵုသူဝ်ႇႁဝ်းၶႃႈၼေႃႈ တၢင်းယွၼ်းႁဝ်းၶႃႈ ယွၼ်းဝႃႈဢိတ်းလႄႈ မႃးလႆႈပဵၼ်သထေးၼႆႉ ၵုမ်ႇပၢႆႈတီႈယူႇ တီႈၵုမ်ႇပၢႆႈ ပၢႆႈလူင်းၵေႃႈထၢင်ႇၼႃႇ လုင်းသြႃႇၶိတ်ႉလႄႈၶႃႈဝႃႈ သႃႇသုမႃး 220 ၼႆၶႃႈ 120 ၼႆၶႃႈ ၼႆၶႃႈ သြႃႇ ၶေႃႈသြႃႇၶႃႈ ၶေႃႈၶႃႈ ပဵၼ်ၼႆ 220 ယၢပ်ႇလႄႈ ယၢပ်ႇလႄႈ 20 ဝၢတ်ႇၼႆႉ ဢၼ်ၼႆႉၵေႃႈ ၶၢႆယၢပ်ႇ ၶၢႆဢွၵ်ႇ ဢွၵ်ႇမႃး ၶၢႆယၢပ်ႇၶႃႈၼႃႇ ၶၢႆၶွင်ဢဝ်တီႈၼၼ်ႈ ပဵၼ်ၵေႃႉ ဢၼ်ပဵၼ်ပီႈၼၼ်ႉ ဢေႃႈ သီႇယၢင်ႇၼႃႇ ဢေႃႈ ႁဝ်းသၢင်ႈၽၢၼ်ႇ ၵေႃႈမၼ်းၵေႃႈၶႃႈ မၼ်းဢမ်ႇထူပ်းပီလႆႈၵိုတ်းၵႂႃႇမႃး မၼ်းႁွင်ႉၼၼ်ႉ တေၸဵပ်းၵုတ်ႉၼူၼ်ႉ သၢၵ်ႈၶိုၼ်ႈၵေႃႈသႂ်ႇတီႈဢၼ်ဢဝ် တေသႂ်ႇႁတ်းလႄႈၼွင်ႉဢိူၺ်း သဵၼ်ႈမႄႈႁၢင်ႈၼွၼ်းၶၢၼ်းၵေႃႈလူႇ လုၵ်ႈဢွၼ်ႇမႃးၵေႃႈ သၢႆတီႈ ဢၼ်ၼႆႉၼႆႉၶႃႈ မၼ်းၵေႃႈႁၢင်ႈ ၼႆႉၶႃႈ ၵေႃႈၶႃႈ ၼႆႉၶႃႈ ၼၼ်ႉၵေႃႈၼၼ်ႉလႄႈ ဢၼ်ၼႆႉ သၢႆမၢႆမၼ်းၼႆႉ ၶဵၼ်ဝႆႉ ၶႃႈ မီးၼေႃႈၶႃႈ ပႆႇၸွင်ႇပႆႇယိၼ်းသေၵမ်းၶႃႈၼေႃႈ။ ၸူမ်းၶႃႈ ၸူမ်းၶွပ်ႈၸႂ် ၶွပ်ႈၶုၼ်းတၢင်ႇၶႃႈ မႃးၵဵပ်းလႆႈၵႂၢမ်းပီႈၼွင်ႉမိူင်းထႆးၼႆႉ ၶွပ်ႈၶုၼ်း။ သဵင်ပဵၼ်ႁိုဝ်ၶႃႈ သဵင်ပဵၼ်ႁိုဝ်ၶႃႈ ပီႈၼွင်ႉ။ ၸွင်ႇသဵင်ယိၼ်းလီၶႃႈ။ သဵင်လီယူႇဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ သဵင်ဝၢၼ်ၸၢင်ႈလႄႈ သဵင်ၸႅင်ႈလႅင်းၶႃႈၼေႃႈ။ ႁႃး ၶဝ်တေၵႂႃႇသိုဝ်ႉ ႁႃး ၶႃႈၵႂႃႇသိုဝ်ႉယူႇ မၼ်းမီးၸိူင်ႉၼႆၶႃႈ ႁႃမႃးမူတ်းယဝ်ႉ မီး။ ႁဵတ်းၼၼ် ႁဵတ်းၼွၼ်းယူႇၼႆႉ ဢၢႆႈၶိုၼ်းၼႃႇ။ လႄႈ ႁဵတ်းၼွၼ်းၼႆႉ မိူဝ်းလႂ်ၼေႃႈၼႆႉ။ မိူဝ်း မီးတၢင်းမၼ်း ပီႈၼွင်ႉၶဝ် မၼ်းမီးၼႆဝႃႈ မၼ်းၼႆႉ မီး ပီႈၼွင်ႉ မီးဢၢႆႈၼႆႉ။ ဢဝ် ၶဝ်ၵေႃႈ ၶမ်ႈလႅတ်းၼႆႉၼေႃႈ ဝၼ်းၼႆႉ။ ဢဝ်လမ်းၽူင်းမႃးလႆႈယိၼ်းလႄႈ။ သဵင်ဝႃႈၼႆႉၼေႃႈ သဵင်ၸၢမ်း မၼ်းမႃးၸွမ်းၵၼ်ၼေႃႈ။ သဵင်ဝၢၼ်ၼမ်ႉမေႃးၼႃႇ သဵင်ၵႂၢမ်းမွင်းပုၼ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်ၸွင်ႇလီၶႃႈဢေႃႈ ပီႈၼွင်ႉႁဝ်း ပီႈၼိုင်ႈပဵၼ်ႁႃႉ။ ၵုင်းထဵပ်ႈ ပႆသွမ်ႈယူႇၶႃႈဝႃႈ။ ၶႃႈ ယိၼ်းၸူမ်းၶႃႈ လီယူႇၶႃႈၼေႃႈ။ ႁႃႉ ဢေႃႈ ၶွပ်ႈၶုၼ်းၶႃႈ။ ႁႃႉ လမ်းၽူင်းယႂ်ႇမိူၼ်ၵၼ် ၼႆႉၸိုင်ဢေႃႈ။ မႂ်းၶုၵ်းလူဝ်ႇႁႃလမ်းၽူင်းယႂ်ႇမႃး ၸၢၼ်ႇဢိူၺ်း။ ၸၢၼ်ႇၼႃႇ ၸၢၼ်ႇၼႃႇ မၼ်းလႆႈယူႇဝႃႈၼႃႇ။ ယၢမ်းဝၢင်းၼေႃႈ ၵေႃႈလႆႈတူင်ႇၼႃႇ သဵင်ႁၵ်ႉၶူဝ်းၼႃႇ သဵင်ႁၵ်ႉၶူဝ်းၼႃႇ။ ၶႃႈ လႆႈလွင်ႈၽႆးၼႆႉၼေႃႈ။ ပေႃးၶႃႈတေၸၢင်ႈၼႆႉ မၼ်း ပိူၼ်ႈတေမီးပၼ်ႁႃၼႆႉ။ မၼ်းၼႆႉ မၢႆထဝ်ႈတီႈၶဝ်တၢင်းၼႃႇ။ ထဝ်ႈတီႈၶဝ်တၢင်း။ ၶႅမ်ႉတႄႉၶႃႈ သဵင်ၶႅမ်ႉ တူၺ်း လၢႆပၢၵ်ႇဢေႃႈ တဵမ်ႁဵင်ဢေႃႈယဝ်ႉ။ မႂ်ႇလူး မီးလိူဝ် 200 ပၢႆၵေႃႈ မၼ်းၵေႃႈမီး 300 ပၢႆ။ ၼႆႉ ထၢင်ႇသုတ်းမႂ်ႇၼႆႉၼႃႇ။ ဢၼ်ၼႆႉ ထၢင်ႇမႂ်ႇၼႆႉၼႃႇ။ ဢေႃႈ ထၢင်ႇမႂ်ႇ လူင်းၶိုၼ်ႈၼေႃႈ။ ၵူၼ်းတူၺ်း ၶိုၼ်ႈလူင်းလူင်း။ ဢေႃႈ။ ပေႃးၵူၼ်းတူၺ်းၼႆႉ ပေႃးၶဝ်ၸႂ်ႉဢဝ်ၵႂႃႇပၼ်ၼႆ မိူၼ်ၼင်ႇတႆးၵေႃႉၶဝ်ၸိူဝ်းၼၼ်ႉ တေလႆႈႁၼ်ၶႃႈ။ သႄႉဢဝ်ၵႂႃႇဢေႃႈၶႃႈ။ ၸွႆႈၵၼ်သႄႉၼမ်ၼမ်ၶႃႈ ၸွႆႈၵၼ်သႄႉၼမ်ၼမ်ၶႃႈ ပီႈၼွင်ႉၶႃႈ။ သႄႉယဝ်ႉၶႃႈဝႃႈ။ ၸွင်ႇပႆႇမီးမေးၶႃႈ။ မၼ်းၼႆႉ ထႅင်ႈယဝ်ႉၶႃႈ။ ပႆႇမီးၽူဝ်ယဝ်ႉၼၼ်ႉၼႃႇ မီးမေးဢႃႈ။ တၢႆလႃႈ ၵူႈၶဝ်ၸႂ်ၶႂ်ႈယူႇၼႂ်းတဝ်ႈ။ ယိၼ်းၸူမ်းၶႃႈ။ ပေႃးႁၢင်ႈၵၼ်ၼေႃႈ မၼ်းမီးမေးၼႆႉ ပေႃးႁၢင်ႈၵၼ်ၼေႃႈ ႁႃ ၼႆႉ ၵူၼ်းမီးမေးလႃႈလႃႈ။ ၼႆႉ ၼႆႉ ပဵၼ်မၢဝ်ႇ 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 ဢေႃႈ ပေႃးႁၢင်ႈၼႆႉ ပဵၼ်မၢဝ်ႇ ဝႃႈ ပဵၼ်မၢဝ်ႇ ပဵၼ်မၢဝ်ႇ မၢဝ်ႇလၢႆလၢႆ။ သႄႉႁႂ်ႈလႅပ်ႈၶႃႈ ယိၼ်းၸူမ်း တီႈလႂ်ၶႃႈ ဝတ်ႉထႃႈၵလၢတ်ႇ ဢၢင်ႇၽိူဝ်းမိူင်း ၸဵင်းမႆႇၶႃႈ ၸဵင်းမႆႇ ၶႃႈတင်း ဢၼ်ၼႆႉ ၼၢင်းၸၢမ်ၶိူဝ်း တူဝ်ၸိင်ႇသဵင်ၸိင်ႇၶႃႈ ဢၼ်ၼႆႉ။ မႅၼ်ႈၼေႃႈ။ မီးတူဝ်ပွမ်ၶႃႈၼႃႇ။ ႁိူၺ်း လႆႈ ဢႃႇယွင်ႇ ယုၵ်ႉၸဝ်ႈၵွၼ်းၵျွင်းၵေႃႈ မႂ်ႇၶိုၼ်ႈၶႃႈ။ ဢႃႇယွင်ႇၼႃႇ မုၼ်ယဝ်ႉ ပီႈၼွင်ႉၼႆႉ ပီႈၼွင်ႉၼႆႉ မၼ်းလႄႈၼႃႇ။ ႁႂ်ႈ ၸၢႆးလႅင်း မီးၵုင်းထဵပ်ႈပုၼ်ႉဝႃႈ ၸၢႆးလႅင်းၼႃႇ။ မိူဝ်ႈၵႆႈၵၢင်ဝၼ်း ႁပ်ႉၶဝ်ႈတိၵ်းတွၵ်ႇၵၼ်ၵေႃႈမီး။ ဢေႃႈ ၸၢႆးလႅင်း မၼ်းယူႇၵုင်းထဵပ်ႈဢႃႈ။ ၼႆႉ မၼ်းယူႇၼႂ်းၼႆႉ ၼႆႉ ၼႆႉ ၼၼ်ႉၼၼ်ႉ ၼၼ်ႉ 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 ၵေႃႈလဵင်ႉတူဝ် မီးတင်းၼႆႉ။ မီး ဢေႃႈ ၵေႃႈလဵင်ႉၼႆႉ ၸၵ်းၵၼ်ၼႆႉ ၵေႃႈၼၼ်ႉၵေႃႈလႄႈ ဢဝ်တၢင်းၼၼ်ႉၼႃႇ။ လမ်းၽူင်းမၼ်းၼႃႇ လမ်းၽူင်းမၼ်းၼႃႇ။ မႃးသူၺ်ႇပီၸႅတ်ႈၸႅတ်ႈ ၸူဝ်ႈပႅတ်ႈမႃးၼႆႉ ပႆႇဢဝ်ၽႂ်ပွၵ်ႈၶႃႈ။ ၼၼ်ႉ ၸမ်ပဝ်ႇၼၼ်ႉ။ ႁႂ်ႈ ဢဝ်တႄႉ ပီၼႆႉမွၼ်း ပၼ်ၼၼ်ႉၼၼ်ႉၼႃႇ။ ဢၼ်ၼၼ်ႉ ပီၼႆႉမွၼ်းၼၼ်ႉၼႃႇ။ ၼၼ်ႉ ပီၼႆႉမွၼ်းၼၼ်ႉ ၼၼ်ႉ ပီၼႆႉမွၼ်းၼႃႇ။ ဢၼ်ၼၼ်ႉ ပဵၼ်ဢီႈသင်ဝႃႈ ၼၢင်းၶုၼ်း။ ႁႃႉ ၼၢင်းၶုၼ်း။ ဢေႃႈ ဢဝ်ဝႃႈ ပဵၼ်ၼၢင်းၸၢမ်ပဝ်ႇၼၼ်ႉ ပဝ်ႇၼၼ်ႉ။ ၼၢင်းၸၢမ်ပဝ်ႇ ႁွင်ႉမႃး မၼ်းမႃး မၼ်းၸၢင်ႈမႃး။ ယူႇၼႂ်းၼွင်ႉၼႃႇ။ ၼႆႉ ယူႇၼႂ်းတၢင်းလမ်းၽူင်း မၼ်းမႃးဝၢၼ်ႇမီးဝႆႉ မီးၶႅပ်းၶွင်ၼေႃႈ။ ယင်းမီးၸၢမ်ၶိူဝ်းၶွင်ၼႆႉၼေႃႈ။ ၼၼ်ႉ ၶဝ်ယူႇၸဵင်းမႆႇ တွၼ်ႈသရၼီႇ။ ဢေႃႈ 2,200။ လိူဝ်လုၵ်ႈပီႈယႂ်ႇ ၸႂ်ႉလႆႈလွၵ်ႇၼႆႉ။ မိူဝ်ႈၼႆႉ ဝၼ်းၼင်ႇၼႆႉ ဝၼ်းသုၵ်းဢႃႈ။ ဝၼ်းသဝ်ယဝ်ႉ။ ၵႂၢမ်းဢွၵ်ႇဝၼ်းၼၼ်ႉလႃႈ၊ ၵႂၢမ်းဢွၵ်ႇဝၼ်းလႂ်။ သုၵ်း သဝ် 27 ပဵၼ်ယၢင်ႇၼႃႇ။ ၼႆႉလႃႈ။ ပဵၼ်ယၢင်ႇၼႆႉ ၵေႃႈပဵၼ်ၸိူင်ႉၼႆ။ ၵေႃႈၶဝ်ၵၼ်ၸိူင်ႉၶၢႆႉတီႈ ဢေႃႈ ၼေႃႈၼႃႇ။ ၶဝ်မၼ်းတူၺ်းမၼ်းၼေႃႈ။ ၵၼ်ၼႆႉ ဢဝ်ဝႆႉပုၼ်ႉၼႃႇ။ ဢေႃႈ သိုဝ်ႉၶႃႈၵေႃႈ ၶိုၼ်းမႃးႁႅင်းမႃးမိူဝ်ႈဝႃး မိူဝ်ႈဝႃးမႃး မိူဝ်ႈဝႃး။ ယင်းၶမ်ႈၶိုၼ်းမိူဝ်းၼၼ်ႉၼေႃႈ။ ၶႂ်ႈယူႇၸမ်ၸဝ်ႈၼွႆႉ ၸဝ်ႈယႂ်ႇတႃႉဝႃႈ။ ဢေႃႈ ၶႂ်ႈယူႇၸမ်ၸဝ်ႈၼွႆႉမိူဝ်းၼၼ်ႉ။ ၶဝ်ၼႆႉ ယၢမ်ႈလဵၼ်ႈၵွၼ်ႇ ပီႈၼွင်ႉၼေႃႈ။ ဢလူဝ်း ၸဝ်ႈတၢင်ႇၵေႃႈ တၢႆမူတ်းလႄႈၼေႃႈ။ တမ်ႈၽႂ်။ ႁိူဝ်ႉ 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 ၸွင်ႇမီးၸဵင်ၼႃႇ။ ၶဝ်ႁႃႉ။ ႁႃႉ။ ၶဝ်ဝႃႈ ႁိုဝ်ဝႃႈ ၶဝ်ၽင်ဢဝ်။ ဢေႃႈ ၽင်ဢဝ်။ ၶဝ်ဝႃႈၼၼ်။ ၶဝ်ၸဝ်ႈၼႆႉ ပဵၼ်လုၵ်ႈၼွင်ႉပွင်ပၢႆး ပဵၼ်ပၢၼ်ၶွင်သြႃႇၶဝ်။ လွႆးလွႆးၶႃႈ လွႆးလွႆးၶႃႈ။ တႄႇဝႃႈၼၼ်ၼေႃႈ လဵၵ်ႉၶိုၼ်ႈယူႇ ၶိုၼ်ႈယူႇ။ မိူဝ်ႈဝၼ်းသၢမ်မိူဝ်ႈလီ မၼ်းၶိုၼ်ႈၼႃႇၼေႃႈ။ ၵူၼ်းႁဝ်းၼႆႉ မၼ်းၵေႃႈ မိူဝ်ႈမၼ်းလိူတ်ႇမၼ်းမႆႈ ၶဝ်ၵေႃႈၵူဝ်ၼႃႇ။ ၵမ်းၶဝ် ၵမ်းႁဝ်းၵေႃႈ ၵမ်းႁဝ်း။ ဢၢၼ်ႇပၼ်ဢိတ်းၶႃႈ ဢၢၼ်ႇဢၼ်လႂ်ၶႃႈ။ ၶႂ်ႈဢၢၼ်ႇမၼ်းယဝ်ႉၼၼ်ႉ။ ဢူဝ်ႈ လၢႆးလူင်းတူၺ်းလေႃႈ ၶဵၼ်မၼ်းၼႃႇ။ ဢေႃႈ ယွၼ်ႉၵႂၢမ်းၶႃႈ မီးၼွႆႉ မီးၼွႆႉယဝ်ႉ။ မီးၼွႆႉယဝ်ႉ ၶႃႈလႆႈထႅင်ႈ မီးလူင်ၶႃႈ ဝႃႈဢလူဝ်း။ သမ်ႉမႃးယွၼ်းႁဝ်းယႃႇပိူဝ်ႈ။ ယွၼ်းႁဝ်းလႆႈယႃႇပိူဝ်ႈၼေႃႈ။ ပေႃးယွၼ်းႁဝ်းလႆႈႁႆႈဝႃႈၼႃႇ။ မိူဝ်ႈလႂ်ၼႃႇ။ ဢလူဝ်း မူတ်းယင်းၶႃႈ။ ယင်းၵေႃႈ ႁဵတ်းၼႆလႃႇ။ ဢူဝ်ႈ ၼႆႉမႃး 40 ၼႆႉလႃႇ။ ႁိူၺ်း ၼႆၼႃႇၼႆႉ ပဵၼ်ၼႆၼႃႇဝႃႈၼေႃႈ။ မိူဝ်ႈႁႃႉ။ မိူဝ်ႈဝႃး ႁႂ်ႈၼွင်ႉႁႂ်ႈၵႂၢမ်း။ ၼႆႉ လၵ်ႉၶႅဝ်းထွမ်ႇၼွင်ႉၵေႃႈ သေ ၼႆႉ လၵ်ႉၶႅဝ်းထွမ်ႇၵေႃႈ ပေႃးမဵၼ်ႈၵႂႃႇ ၶဝ်မႃးၼႆၵေႃႈလူး။ ၼႃႇ ဝႃႈၼၼ်ၼႃႇ။ ၸႂ်ႈၼေႃႈ ပဵၼ်ၵွႆးယၢင်ႇၵေႃႈ ပီႈ ၵွႆးယၢင်ႇၵေႃႈ။ ၶိုၼ်ႈၵျွင်း ယၢင်ႇၵေႃႈ ယုၵ်ႉၸဝ်ႈၵွၼ်းၵျွင်းမႂ်ႇ ယုၵ်ႉၸဝ်ႈၵွၼ်းၵျွင်းမႂ်ႇ ၵေႃႈဝႃႈၼေႃႈ။ ယုၵ်ႉၶိုၼ်ႈမႃးပဵၼ်ၸဝ်ႈဢဝၢတ်ႇမႂ်ႇ။ ပေႃးမိူဝ်ႈၽႂ်ၸဝ်ႈဢဝၢတ်ႇမႂ်ႇ ပေႃးမိူဝ်ႈၼၼ်ႉ မိူဝ်ႈၵႂႃႇယဝ်ႉၼေႃႈ။ ဢၼ်ၼၼ်ႉ မိူၼ်ၼႃႈၶဝ်ဝႃႈ ၶဝ်မႃးဢီႈသင်ဝႃႈ မိူဝ်ႈလႂ်ယဝ်ႉၵႃႈ။ ၵေႃႈလူဝ်ႇႁဵတ်းၵၢၼ် ၵၢၼ်ဢီႈသင် လဵဝ်ၼႆႉ လၢႆၵူၼ်း။ မွင်းဢိူၺ်း။ မိူဝ်ႈလႂ် မိူဝ်ႈလႂ် ၵေႃႈႁဵတ်းၵၢၼ်ဝၢၼ်ႈ။ ႁဵတ်းႁႂ်ႈမႃးယဝ်ႉ ၵၼ်ဝၢၼ်ႈႁဝ်းတႄႉ။ ပေႃးလႆႈၼွၼ်းဢေႃႈ ၵၢင်ဝၢၼ်ႈၼႆႉၼႃႇ။ ၵေႃႈ ၵၢင်ဝၢၼ်ႈႁဝ်း ၶႃႈတၼ်းတၢၼ်းလႄႈ။ မွၵ်ႇဝၼ်း မွၵ်ႇဝၼ်းၶႃႈ ၽႃႈၵႃႈၼၢတ်ႈဢေႃႈ ပိူၼ်ႈယုၵ်ႉၸဝ်ႈၵွၼ်းၵျွင်းမႂ်ႇ ၸဝ်ႈၵွၼ်းၵျွင်းၵဝ်ႇလႄႈ လပ်းတႃလိုမ်းမိူင်းႁေ ပိူၼ်ႈႁွင်ႉဝႃႈ ႁိုဝ်တၢင်းတႆး ၸဝ်ႈၵွၼ်းၵျွင်းမႂ်ႇ ဢၽိပၢႆၵွၼ်ႇၼႆႉ။ ၸဝ်ႈၵွၼ်းၵျွင်းမႂ်ႇ ၶဝ်သူၼ်မွၵ်ႇႁၵ်ႉၶမ်းၼေႃႈ။ ပေႃးၼွင်ႉပႃးမၼ်း ၸိုဝ်ႈသင်ၶႃႈဝႃႈ။ ဢေႃႈ ပီႈၼၢင်းၸၢမ်ၶမ်း ဢေႃႈ ၼၢင်းၸၢမ်ၶိူဝ်း ပီႈၼၢင်းၸၢမ်ၶိူဝ်း မေႃပၢမ်းလူင်ၶဝ် ၼၢင်းၸၢမ်ၶိူဝ်း ၵျွၵ်ႉမႄးၶႃႈဝႃႈၼႃႇ။ ၼၢင်းၸၢမ်ၶိူဝ်း တူင်ႇဝဵင်းၵျွၵ်ႉမႄးၶႃႈၼေႃႈ။ ၽႂ်လႃႇ ၽႂ်လႃႇ ပီႈသၢင်ႇသေႃး ၶူဝ်လမ်ၼႆႉဢႃႈ။ ၼႆႉ ၼႆႉၼႃႇ ပေႃးတၢင်ႇယင်းလႃႇ မႃး မူႇလူင် ဢၢႆႈၶႅပ်းၵိၼ်ၼႆႉ မိူၼ်ၼႆၼေႃႈ။ မိူၼ်ၼၼ်ၼႃႇ ၶႅပ်းၵိၼ်ၼႆႉ မိူၼ်ၼၼ်။ ဢၼ်ၼၼ်ႉၵေႃႈ မႃးတေႃႇၵၼ် တၢင်းယင်းမႃး သဵင်ၶႅမ်ႉၼႃႇၶႃႈ ဝႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ႁူင်ႈၶႅမ်ႉၵေႃႈ မေႃလူင်ဢႃႈ လူးၼေႃႈ။ ၵမ်းသၵ်း ႁႂ်ႈတူၺ်း တၢင်းမေႃလူင်ၼႆႉၼႃႇ။ မေႃႁႆႈဢႃႈ သူႁႆႈၼႆႉ ၶူင်းၼႆႉလၢႆလႄႈ။ ၼၼ်ႉ ဢလူဝ်း ထႆႇပၢင် 500 လႄႈ ၼၼ်ႉလႄႈ။ ၼႆႉ မၼ်းပေႃးၵႃႈၼမ်ႉမၼ်းမိူဝ်းၼၼ်ႉ။ ဝတ်ႉထႃႈၵလၢတ်ႇၶႃႈ တီႈႁိမ်းၵၢတ်ႇၵၸၢဝ်းၼႆႉဢေႃႈ။ ၼွၼ်းၼႂ်းထွမ်ႇၶႃႈလႃႈၼႃႈ၊ ၼွၼ်းၼႂ်းႁူမ်ႈၽႃႈၼႆႉ ထွမ်ႇၶႃႈ။ ၵႃႈႁႅင်းမၼ်း 500 ၵႂႃႇၼူၼ်ႉၼေႃႈ။ ၼၼ်ႉ သႂ်ႇလၢတ်ႈ သႂ်ႇလၢတ်ႈၼႆႉ 200 ၵေႃႈမီး မီးၵၼ်ႁူႉဝႆႉ။ မီးမၼ်း မီးမၼ်းၼႆႉ မီးမၼ်း။ ဢၼ်ၼႆႉ ၽႂ်ႁပ်ႉၵႂႃႇၶႃႈ ဝႃႈၶႂ်ႈၵႂႃႇ ၶႂ်ႈမႃးၼႃႇ။ မႃးလႄႈ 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 ၶႂ်ႈမႃး လဵဝ်မိူဝ်းႁပ်ႉ ယူႇတီႈလႂ် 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 လၢတ်ႈမႃးတီႈယူႇဢႃႈ။ ယုၵ်ႉၸဝ်ႈဢႃႇဝၢတ်ႈ ၸဝ်ႈဢႃႇဝၢတ်ႈမႂ်ႇ ဝတ်ႉၽႃႉၵလၢတ်ႇ။ ၼၼ်ႉ ယွင်မီးမီးၼၼ်ႉၼႃႇ တူၺ်းလူး တၢင်းလင် မီးၽႂ်ၵေႃႉၼႆႉ။ သႂ်ႇထႅင်ႈ 100 ဝႃႈၼၼ်ႉ။ 300 300။ လုင်းပၼ်း ယူႇဝၢၼ်ႈ ဢူင်ႇလမ်းပုၼ်း ဢူင်ႇလမ်းပုၼ်း ပႂ်ႉထွမ်ႇယူႇၶႃႈ။ ၶိုၼ်ႈႁူင်းယႃယူႇၼႆ ဝၼ်းၼႆႉလုင်းဢဝ်ႁိုဝ် ၺႃးလူတ်ႉၽႃႇ ထူဝ်းယေႃးဢဝ်ၼႆ ၶႅမ်ႉယႃႉၼႃႇ။ ၵေႃႈလုင်းပၼ်းလူး ၸုမ်းႁဝ်းၼၼ်ႉ ၸုမ်းႁဝ်းၼၼ်ႉ။ ယဝ်ႉၶႃႈႁႃႉ မူႇၶႃႈ။ ၼၢင်းမျႃႉတီႇ ႁဝ်း ႁႂ်ႈလီ ယဝ်ႉၶႃႈ။ ဢမ်ႇလႆႈငိၼ်းၶၢဝ်ႇၶႃႈ လႄႈ ၼၢင်းမျႃႉတီႇ ဝၢၼ်ႈပႃႇလႅတ်ႇ လႄႈ ယူႇဝၢၼ်ႈပႃႇလႅတ်ႇ မူႇဝၢၼ်ႈပႃႇလႅတ်ႇ ၼၢင်းယိင်းယိင်း။ မႃးႁပ်ႉၶႃႈလႄႈဝႃႈ မႃးႁပ်ႉလႄႈလႄႈ ၼၢင်းယိင်းယိင်းၼႃႇ။ ဢေႃႈ ဢေႃႈ ၼေႃႈ ၶမ်းၽုၵ်ႈဝႃႈ တေၵႂႃႇပၼ်ႁႅင်းဝႃႈ။ ၶႃႈတေၸႂ်ႉဢၼ်ၵူၼ်းၶွင်ၶႃႈမိူဝ်းႁပ်ႉဝႆႉ ဢၼ်လူတ်ႉဢၼ်လႅင်လႅင်ၼၼ်ႉၼေႃႈ။ လဵဝ်မိူဝ်းႁပ်ႉ လဵဝ်မိူဝ်းႁပ်ႉ သူင်ႇမႃးပိူဝ်ႇထူဝ်း သူင်ႇမႃးပိူဝ်ႇထူဝ်းလႄႈ သူင်ႇမႃးပိူဝ်ႇထူဝ်းလႄႈ လဵဝ်မိူဝ်းႁပ်ႉ။ ဢူဝ်း ၶပ်းလူတ်ႉလႅင်လႅင် ပဵၼ်ၵူၼ်းၶွင်ၶႃႈမူတ်းယဝ်ႉၼႃႇ။